လွင်ႈတၢင်းႁၵ်ႉပေႃႈ။ မိူဝ်ႈမႄႈလၢတ်ႈပေႃႈဝႃႈ သူဢိူၺ်း တီႈႁိူၼ်းဢမ်ႇမီးၶဝ်ႈၵိၼ်ယဝ်ႉၼႆၼၼ်ႉ ပေႃႈၼႆႉ ယၢပ်ႇႁိုဝ်ၵႃႈႁိုဝ်ၵေႃႈ လႆႈလတ်းသၢႆလတ်းသိင်ႇလူင်သေ ၵႂႃႇႁႃမႃးႁႂ်ႈလႆႈဢိူဝ်ႈ။ မိူဝ်ႈလုၵ်ႈလၢင်းလၢတ်ႈပေႃႈဝႃႈ ပေႃႈဢိူၺ်း ႁဝ်းၶႂ်ႈလႆႈၶူဝ်းလဵင်းမႂ်ႇဢိူဝ်ႈၼႆၼၼ်ႉ ပေႃႈၼႆႉ ၵၢၼ်ယၢပ်ႇၵႃႈႁိုဝ်ၵေႃႈ လႆႈႁဵတ်းမႃးယဝ်ႉ။ မိူဝ်ႈလင်ႁိူၼ်းလၢတ်ႈပေႃႈဝႃႈ ၸဝ်ႈႁိူၼ်းဢိူၺ်း ၶႃးမုင်းႁိူၼ်းၼႆႉ ပွင်ႇယဝ်ႉၼႆၼၼ်ႉ ပေႃႈၼႆႉ လႆႈၵႂႃႇတႂ်ႈမိူဝ်းၼိူဝ်သေ ႁၢပ်ႇႁႃမႃး မႄးၵုမ်းလုမ်းလႃးႁႂ်ႈလႆႈဢိူဝ်ႈ။ မိူဝ်ႈႁိမ်းႁွမ်းလၢတ်ႈပေႃႈဝႃႈ ၼႃႈႁိူၼ်းသူၼႆႉ လႆႈသႂ်ႇငိုၼ်းၵႃႈၵိုတ်းၵႃႈထၢမ်းဢိူဝ်ႈၼႆၼၼ်ႉ ပေႃႈၼႆႉ ဢမ်ႇမီးၵေႃႈႁႃ ဢမ်ႇမႃးၵေႃႈလႅၼ်ႈယဝ်ႉ။ မိူဝ်ႈလေႃးၵႃႉလၢတ်ႈပေႃႈဝႃႈ မေးလႄႈလုၵ်ႈသူၸိူဝ်းၼႆႉ မီးၽေးၶဵၼ်ရေႃးၵႃႇဢိူဝ်ႈၼႆၼၼ်ႉ ပေႃႈၼႆႉ လႆႈတူၺ်းထိုင်လုမ်းလႃးလႄႈ ၵဵတ်ႇၶႄပၼ် ႁႂ်ႈႁဝ်းလွတ်ႈၽေးတႃႇသေႇယဝ်ႉ။ ယွၼ်ႉၼၼ် ႁႂ်ႈမေႃႁၼ်ထိုင်ၵုင်ႇငဝ်းပေႃႈၸဝ်ႈသေၵမ်း၊ ယွၼ်းႁႂ်ႈပေႃႈၵႂႃႇႁွတ်ႈထိုင်တီႈလီသေ သၢၼ်ပိုၼ်း။